ဢဝ်ၶႆႇမႃးတွၵ်ႇ ႁိူဝ်ႉ ၶႆႇၼိုင်ႈလုၵ်ႈ မွၼ်းမီးသွင်ဢၼ် ႁိူဝ်ႉ ၶႆႈပဵၼ်ဢၼ်ၵူႈလုၵ်ႈ ဢိူဝ်ႈၼေႃႈ ၸွင်ႇၸႂ်ႈၵေႃႈ ၶဝ်ယၢမ်ႈႁၼ်ၼေႃႈ ၶႃႈလႆႈၶၢမ်ႇပႆႇယၢမ်ႈႁၼ်ၶႃႈၼႃႇ။ ဢဝ်မႆႉသီႇၶဵဝ်ႈမႃးတႅင်း မႃးၸမ် မႃးပၵ်း မႃးပၵ်းဝႆႉၶႃႈၼႃႇ ပၵ်းဝႆႉၵူႈမွၼ်း ၵူႈမွၼ်းၶႃႈၼေႃႈ ပၵ်းဝႆႉတီႈမွၼ်းမၼ်းၶႃႈၼႃႇ။ ယဝ်ႉၵေႃႈ ၶူၼ်း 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 လွၵ်းလၢႆးႁဵတ်းၶႆႇၵႆႇၵေႃႈ တေဢမ်ႇပေႃးပိူင်ႈၶႃႈ ယွၼ်ႉၼေႃႈ ငၢႆႈငၢႆႈၵေႃႈ ႁိူဝ်ႉ ႁိူဝ်ႉ ႁဝ်းတေဢဝ်ၸေႃႉမႃးၶူၼ်း ႁဵတ်းသင် ႁဝ်းတေပၵ်းႁဵတ်းသင် လွင်ႈသင်လႃႇၼၼ်ႉ ဢိူဝ်ႈၼေႃႈ။ ႁဵတ်းႁႂ်ႈမၼ်းပေႃးၶႂ်ႈမိူၼ်လၢႆးႁဝ်းႁဵတ်းဢႃႉၶႃႈ မၼ်းလၢႆးမၼ်းၼႆႉ ၶႂ်ႈယၢပ်ႇပႆတိတ်းၶႃႈၼႃႇ။ ဢဝ်လၢဝ်မႃးသႂ်ႇ ၽၵ်းမီႇသႂ်ႇ မၢၵ်ႇၽိတ်ႉသႂ်ႇ မီႇႁေႃႇသႂ်ႇ ဢဝ်ယဝ်ႉ ဢဝ်လၢဝ်ၵႂႃႇသႂ်ႇ ႁမ်ႉပိူဝ်ႈတႃႇတေၶူၼ်းႁဵတ်းသင် ဢႃးလူဝ်း လၢႆးၶႂ်ႈယၢပ်ႇပႆတိတ်းၶႃႈ ၶႃႈယူႇ ၶႃႈႁဵတ်းငၢႆႈလိူဝ်ပိူၼ်ႈၼႃႇၶႃႈၼၼ်ႉၼႃႇ။ ဢႃးလူဝ်း ဢဝ်ၼမ်ႉမႃးသႂ်ႇထႅင်ႈ ၶႆႇၵႆႇဢုပ်ႇၶႃႈယဝ်ႉၼေႃႈ ၶႆႇၵႆႇဢုပ်ႇ ဢဝ် ယဝ်ႉၵေႃႈ လၢႆးမေႃႈမၼ်းထႅင်ႈ ႁမ်ႉတေလၢႆးပိူဝ်ႈသင် လၢႆး